လုၵ်ႈဢွၼ်ႇၸၢႆး ဢႃႇယု 15 ပီ ၺွပ်းၵၼ်ႉၸၼ် မႄႈထဝ်ႈ ၼႂ်းဝၼ်းလဵဝ် ႁူၵ်းပွၵ်ႈ။ လွင်ႈတၢင်းဢၼ်ၼႆႉ လႆႈပဵၼ်ၵႂႃႇ တီႈၼႂ်းၸိုင်ႈထႆးၵူၺ်းၶႃႈဢေႃႈ။ မီးၼင်ႇဝၼ်းၼိုင်ႈ ၽၢႆႇတၢင်းပလိၵ်ႈႁၢၼ်ၶဝ် လႆႈႁပ်ႉတိူင်ႇလၢတ်ႈဝႃႈ မႄႈထဝ်ႈၵေႃႉၼိုင်ႈ ဢႃႇယုလႆႈ 67 ပီ ထုၵ်ႇၺႃးလုၵ်ႈဢွၼ်ႇၸၢႆး ဢႃႇယု 15 ပီ ၵၼ်ႉၸၼ် ၼႂ်းဝၼ်းလဵဝ်ၵူၺ်း ႁူၵ်းပွၵ်ႈၼႆၶႃႈ။ ၵမ်းၼၼ်ႉ ၽၢႆႇတၢင်းပလိၵ်ႈႁၢၼ်ၶဝ် ၸင်ႇလႆႈလူင်းပိုၼ်ႉတီႈသေ ၸွမ်းသွၵ်ႈႁႃတူဝ်လုၵ်ႈဢွၼ်ႇၸၢႆးၵေႃႉၼၼ်ႉၶႃႈဢေႃႈ။ လိူဝ်သေၼၼ်ႉဢမ်ႇၵႃး လႆႈၸွပ်ႇထၢမ်မႄႈထဝ်ႈပႃးထႅင်ႈ။ မႄႈထဝ်ႈၶႂ်ႈလၢတ်ႈၼႄဝႃႈ မီးၼင်ႇၶိုၼ်းၼိုင်ႈ ၽွင်းမႄႈထဝ်ႈတိုၵ်ႉၼွၼ်းယူႇၼၼ်ႉ ၸင်ႇလႆႈမီးလုၵ်ႈဢွၼ်ႇၸၢႆး ဢႃႇယု 15 ပီၵေႃႉၼႆႉ ၽွၵ်ႈၶဝ်ႈယႃႉၽၵ်းတူၶဝ်ႈမႃး ႁဵတ်းၼၼ်သေ မႃးဢဝ်မွၼ်ႁူဝ်ၼႆႉ ဢိုတ်းသူပ်းမႄႈထဝ်ႈ။ ၵမ်းၼၼ်ႉၵေႃႈ ၺွပ်းထွတ်ႇၶူဝ်းမႄႈထဝ်ႈမူတ်း။ ယွၼ်ႉမႄႈထဝ်ႈၵေႃႈ ဢမ်ႇပေႉႁႅင်းလႆႈလႄႈ မႄႈထဝ်ႈၵေႃႈ လႆႈၶၢမ်ႇတၢင်းမၼ်းၸၢႆး ၺွပ်းၵၼ်ႉၸၼ်ႁူၵ်းပွၵ်ႈ ၼႂ်းၶၢဝ်းတၢင်းဝၼ်းလဵဝ်ၼႆၶႃႈဢေႃႈ။ ဢၢႆလဝ်ႈၸွမ်းတူဝ်ၸွမ်းၶိင်းမၼ်းၸၢႆးၵေႃႈ မဵၼ်ၵႂႃႇသဵင်ႈ။ ဝၢႆးသေမၼ်းၸၢႆးၺွပ်းၵၼ်ႉၸၼ်မႄႈထဝ်ႈယဝ်ႉၵေႃႈ မၼ်းၸၢႆးလႆႈဢဝ်ငိုၼ်း 3000 ဝၢတ်ႇ လၵ်ႉပၢႆႈဢွၵ်ႇၵႂႃႇတီႈၼႂ်းပိုၼ်ႉတီႈၵမ်းလဵဝ်ၼႆၶႃႈ။ ၵူၼ်းၼႂ်းပွၵ်ႉၼႂ်းယွမ်ႇ ယင်းလၢတ်ႈၼႄထႅင်ႈဝႃႈ ဢွၼ်ႇၸၢႆးၵေႃႉၼႆႉ ပေႃးထိုင်ယၢမ်းၵၢင်ၶမ်ႈၵၢင်ၶိုၼ်းမႃးၼႆ တေၵႂႃႇလၵ်ႉၶိုၼ်ႈၼိူဝ်ႁွင်ႈၼမ်ႉပိူၼ်ႈသေ လၵ်ႉၶွင်တူၺ်းၽူႈယိင်းဢၢပ်ႇၼမ်ႉၼႆၶႃႈဢေႃႈ။ ၵူၺ်းၵႃႈ ၵူၼ်းဝၢၼ်ႈၶဝ်လႆႈႁၼ်ၸိူင်ႉၼႆသေတႃႉၵေႃႈ ၵူၼ်းဝၢၼ်ႈၶဝ်ဢမ်ႇဢဝ်တၢင်းၽိတ်းသင်မၼ်းၸၢႆး ၵွပ်ႈဝႃႈမၼ်းတိုၵ်ႉပဵၼ်လုၵ်ႈဢွၼ်ႇယူႇၼႆသေ ပွႆႇဝၢင်းၶႂၢင်းပၼ် ဢမ်ႇဢဝ်တၢင်းၽိတ်းသင်မၼ်းၸၢႆးသေဢိတ်းၼႆၶႃႈ။ ဝၢႆးသေၼၼ်ႉ ဢမ်ႇႁိုင်သင် ၽၢႆႇတၢင်းၸဝ်ႈၼႃႈတီႈၶဝ်ၵေႃႈ ၸင်ႇတီႉၺွပ်းလႆႈတူဝ်မၼ်းၸၢႆးၶႃႈဢေႃႈ။ ၵမ်းၼၼ်ႉၵေႃႈ ၶိုၼ်းသွပ်ႇထၢမ်မၼ်းၸၢႆးတူၺ်းဝႃႈ လွင်ႈတၢင်းဢၼ်မၼ်းၸၢႆးလႆႈၺွပ်းၵၼ်ႉၸၼ်မႄႈထဝ်ႈၼႆႉ မီးလွင်ႈတၢင်းသင်ၼႆသေ မၼ်းၸၢႆးတွပ်ႇဝႃႈ ၶမ်ႈၶိုၼ်းၼၼ်ႉ မၼ်းၸၢႆးလႆႈၵႂႃႇဝႅင်းၵိၼ်လဝ်ႈ တီႈဢူၺ်းၵေႃႉမၼ်း သဵင်ႈလဝ်ႈၶၢဝ်ၼႆႉ သီႇတဝ်ႈဝႃႈၸိူင်ႉၼင်ႇၼႆၶႃႈ။ ႁဵတ်းၼၼ်သေ မၼ်းၸၢႆးၵေႃႈ ဢမ်ႇႁူႉႁၢင်ႈႁူႉတူဝ်ယဝ်ႉလႄႈ ၸင်ႇလႆႈမႃးၺွပ်းၵၼ်ႉၸၼ်မႄႈထဝ်ႈၵေႃႉၼႆႉၶႃႈဢေႃႈ။ လွင်ႈတၢင်းဢၼ်မၼ်းၺွပ်းၵၼ်ႉၸၼ်မႄႈထဝ်ႈၵေႃႉၼႆႉၵေႃႈ ပဵၼ်ယွၼ်ႉၵွပ်ႈဝႃႈ ၵိၼ်လဝ်ႈၶၢဝ်သဵင်ႈသီႇတဝ်ႈသေ ၸင်ႇလႆႈႁဵတ်းလူင်းၵႂႃႇၼႆၶႃႈ။